မႃႇယႃႇၼၢင်းယိင်း 40 ပိူင်။ မႃႇယႃႇၼၢင်းယိင်းၶဝ်ၼႆႉတႄႉၵေႃႈ တေမီးယူႇ 40 ပိူင်။ ၼၢင်းယိင်းၶဝ်ၼႆႉ ၽွင်းယၢမ်းဢၼ်ၶဝ်ႁၵ်ႉၽူႈၸၢႆးၵေႃႉလႂ်သေဢမ်ႇဝႃႈ ၶဝ်တေၸႂ်ႉမႃႇယႃႇႁဵတ်းတူဝ်ၶဝ်ၼႃႈလီႁၵ်ႉလီဢီးလူသေ ၼင်ႇႁိုဝ်ၽူႈၸၢႆးသမ်ႉပေႃးတေလီၶဝ်ႈၸႂ်ၼိူဝ်ၶဝ်ၼၼ်ႉ ၶဝ်တေၸႂ်ႉမႃႇယႃႇၶဝ်သေ ႁူၺ်းဢဝ်ယဝ်ႉ။ လွင်ႈယဵတ်ႇတိၼ်ယဵတ်ႇမိုဝ်း ဝႅတ်ႉသိၼ်ႈ ၽေႇၶူၼ်ႁူဝ် ႁဵတ်းယၢင်ႈလီဢၢႆၵႂႃႇၸိူဝ်းၼႆႉ ပဵၼ်မႃႇယႃႇၼၢင်းယိင်းၶဝ်လွၼ်ႉလွၼ်ႉယဝ်ႉ။ မႃႇယႃႇၼၢင်းယိင်း 40 ပိူင်ဢၼ်ဝႃႈၼၼ်ႉ ပဵၼ်သင်လၢႆလၢႆၼႆ ႁဝ်းမႃးထွမ်ႇတူၺ်းၸွမ်းၵၼ်ၶႃႈ။ ၼိုင်ႈ၊ ဢႃႈတိၼ်ဢႃႈမိုဝ်းၼႄ။ သွင်၊ ၵူမ်ႈလူင်းႁႂ်ႈႁၼ်သၼ်လင်ၼႄ။ သၢမ်၊ ႁၢင်ႈၶိူင်ႈပၼ်တူဝ်ၸဝ်ႈၵဝ်ႇႁႂ်ႈလႅပ်ႈလဝ်းၼႄ။ သီႇ၊ ႁဵတ်းသၢင်ႇႁၢင်ႈမေႃလီဢၢႆၼႄ။ ႁႃႈ၊ ဢဝ်ၼိဝ်ႉတိၼ်ၼိဝ်ႉမိုဝ်းပွတ်ႈၵၼ်ၼႄ။ ႁူၵ်း၊ ယဵပ်ႇတိၼ်တူဝ်ၸဝ်ႈၵဝ်ႇၵႂႃႇမႃးၼႄ။ ၸဵတ်း၊ ဢဝ်မႆႉၶိတ်ႇလိၼ်လဵၼ်ႈၼႄ။ ပႅတ်ႇ၊ ဢုမ်ႈလုၵ်ႈဢွၼ်ႇသေႁွပ်ႇယုၵ်ႉၼႄ။ ၵဝ်ႈ၊ လဵၼ်ႈၸွမ်းလုၵ်ႈဢွၼ်ႇ ဢမ်ႇၼၼ် ၸူတ်းလုၵ်ႈဢွၼ်ႇလဵၼ်ႈ။ 10၊ ၸုပ်ႇၼူမ်လုၵ်ႈဢွၼ်ႇ ဢမ်ႇၼၼ် ႁႂ်ႈလုၵ်ႈဢွၼ်ႇၸုပ်ႇၼူမ်ၼႄ။ 11၊ ၵိၼ်ႁင်းၵူၺ်း ဢမ်ႇၼၼ် ပွၼ်ႈပၼ်လုၵ်ႈဢွၼ်ႇၵိၼ်ၼႄ။ 12၊ ဢဝ်ၶွင်ပၼ်လုၵ်ႈဢွၼ်ႇၼႄ။ 13၊ ဢဝ်ၶွင်တီႈလုၵ်ႈဢွၼ်ႇၶိုၼ်းၼႄ။ 14၊ ႁဵတ်းတူဝ်ယိူင်ႈမိူၼ်ၸိူင်ႉၼင်ႇလုၵ်ႈဢွၼ်ႇၼၼ်ႉၼႄ။ 15၊ လၢတ်ႈသဵင်လင်ၼႄ။ 16၊ လၢတ်ႈသဵင်ဢူၼ်ႈဢွၼ်ႇၼႄ။ 17၊ လၢတ်ႈတေႃႇၼႃႈ။ 18၊ လၵ်ႉလၢတ်ႈဢဝ်။ 19၊ တဵၼ်ႈယုၵ်ႉတူဝ်ၵႂႃႇမႃးၼႄ။ 20၊ ႁဵတ်းသၢင်ႇႁၢင်ႈၵႃႈပၼ်သၢႆငၢႆ။ 21၊ ႁွင်ႉၵႂၢမ်းၼႄမိူၼ်ပၼ်သၢႆငၢႆ။ 22၊ ႁႆႈၼႄမိူၼ်ၸိူင်ႉၼင်ႇဢွႆႇပၼ်သၢႆငၢႆ။ 23၊ ယုမ်ႉၽူဝ်ၼႄပၼ်သၢႆငၢႆပၼ်တီႈပွင်ႇ။ 24၊ ႁဵတ်းႁၢင်ႈတႅင်ႇတူဝ်ပၼ်သၢႆငၢႆ။ 25၊ ၸၢႆႉတႃသေတူၺ်းႁိုင်ႁိုင်။ 26၊ ၶွၼ်ႉဢႅင်ႈၶွၼ်ႉဢႅဝ်ၼႄ။ 27၊ ၶွၼ်ႉၼႄပွတ်းတွၼ်ႈၼွင်ႉယိင်းၶဝ်။ 28၊ ၽုၺ်ႇၶႃၶၢဝ်ၼႄ။ 29၊ ႁူမ်ႇၶႃၶၢဝ်ၼႄ။ 30၊ ၽုၺ်ႇၼႃႈဢူၵ်းႁႂ်ႈႁၼ်ႁွင်ႈၼူမ်း။ 31၊ ယုၵ်ႉၶႅၼ်ၼႄႁႂ်ႈႁၼ်ၵိင်ႇႁႄႉ။ 32၊ ၼုင်ႈသိူဝ်ႈၶူဝ်းပွတ်းၼႄသၢႆလီ။ 33၊ လပ်းတႃၽႅပ်ႉတႃၼႄ။ 34၊ လိၵ်ႈတႃၸၢႆႉတႃၼႄ။ 35၊ ၵၢပ်ႈသီႇသူပ်းၼႄ။ 36၊ မႅပ်ႈလိၼ်ႉၼႄ။ 37၊ ႁဵတ်းႁႂ်ႈသိၼ်ႈလုတ်ႈယွၼ်ႇလူင်း။ 38၊ မႄးၼုင်ႈသိၼ်ႈႁႂ်ႈႁိတ်ႉမၼ်ႈ။ 39၊ ၵိတ်ႉၶူၼ်ႁူဝ်ၼႄ။ 40၊ ၶိုၼ်းမႄးမတ်ႉၶူၼ်ႁူဝ်ၼႄ။ 40 ပိူင်မႃႇယႃႇၼၢင်းယိင်း ဢၼ်လႆႈလၢတ်ႈၼႄမႃးၸိူဝ်းၼႆႉ ဢမ်ႇၸႂ်ႈဝႃႈ ၶဝ်တေဢဝ်ၸႂ်ႉၵူႈတီႈၼင်ႇၵဝ်ႇ။ မၢႆထိုင်ဝႃႈ ၶဝ်တေဢဝ်ၸႂ်ႉ ၽွင်းယၢမ်းဢၼ်ၶဝ်ယူႇတေႃႇၼႃႈၽူႈၸၢႆး ၵေႃႉဢၼ်ၶဝ်ၵျိူၵ်ႈ ၶဝ်ႁၵ်ႉ ၶဝ်လႆႈၸႂ်ၼၼ်ႉၵူၺ်း။ ၼင်ႇႁိုဝ်ၽူႈၸၢႆးၵေႃႉၼၼ်ႉ သမ်ႉပေႃးတေလီၶဝ်ႈၸႂ်ၼိူဝ်ၶဝ်မႃးၼၼ်ႉ ၼႂ်း 40 ပိူင်မႃႇယႃႇၼၢင်းယိင်းၶဝ်ၼၼ်ႉ ၶဝ်ၸၢင်ႈတေဢဝ်ၸႂ်ႉသေဢၼ်ဢၼ်ယူႇၼႆယဝ်ႉ။ တၢင်းႁၢင်ႈလီၶွင်ၽူႈယိင်းၶဝ်ၼၼ်ႉ ပဵၼ်ဢမ်ႇၼၢတ်ႈဢၼ်ၸၼ်ၸႂ်ၽူႈၸၢႆး။ လွင်ႈယုမ်ႉၶူဝ်ၶွင်ၽူႈယိင်းၶဝ်ၼၼ်ႉသမ်ႉ ပဵၼ်မိူၼ်မိတ်ႈလႄႈလႅဝ်း။ လွင်ႈလၢတ်ႈဝၢၼ်ဢူၼ်ႈဢွၼ်ႇၶဝ်ၼၼ်ႉသမ်ႉ ပဵၼ်မိူၼ်ၶူမ်းမိတ်ႈလႄႈၶူမ်းလႅဝ်း။ ၼမ်ႉတႃၽူႈယိင်းၶဝ်ၼၼ်ႉသမ်ႉ ပဵၼ်မိူၼ်လုၵ်ႈၽၢင်းပဝ်ႇ ဢၼ်ၵဝ်းၸႂ်ၽူႈၸၢႆးဢူၼ်ႈဢွၼ်ႇ။ ၸႂ်ၽူႈယိင်းၶဝ်ၼၼ်ႉ လၢမ်းယၢပ်ႇၼႃႇ မိူၼ်ၸိူင်ႉၼင်ႇပႃၵႂႃႇၼႂ်းၼမ်ႉၼၼ်ႉယဝ်ႉ ဢမ်ႇႁူႉဝႃႈတေၵႂႃႇတၢင်းလႂ်။ ၽူႈယိင်းၶဝ်ၼႆႉ မီးလွင်ႈႁၢင်ႈလီဢူၼ်ႈဢွၼ်ႇလႄႈၼမ်ႉတႃ ပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်ၸပ်းတူဝ်ၶဝ်ဝႆႉယူႇယဝ်ႉ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ် 40 ပိူင်မႃႇယႃႇၼၢင်းယိင်း။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။